မႂ်ႇသုင်တင်းသဵင်ႈၶႃႈ။ ဝီႇတီႇဢူဝ်ႇႁူဝ်ၼႆႉတႄႉ ႁဝ်းမႃးၶွၵ်ႈၶိုၼ်း ပိုၼ်ၽြႃးၸဝ်ႈၵေႃးတမ ၵႅၼ်ႇၸဝ်ႈလႄႈ ရႁၢၼ်းသင်ႇၶႃႇၶဝ်ၸဝ်ႈ လုၵ်ႉတီႈမိူင်းမၼ်ႇလႃႇသေ မႃးၸူးတီႈမိူင်းပႃႇဝႃႇ မႃးလိုဝ်ႈသဝ်းတီႈသူၼ်မၢၵ်ႇမူင်ႈ ၸၢင်ႈၶမ်းၸၢႆးသုၼ်ႇတ။ ၽိူဝ်ႇႁူႉဝႃႈ ၽြႃးပဵၼ်ၸဝ်ႈ မႃးမီးယူႇတီႈ သူၼ်ဢူးယဵၼ်ႇမၢၵ်ႇမူင်ႈ ၸၢႆးသုၼ်ႇတၼၼ်ႉၼႆ ၸၢႆးသုၼ်ႇတၵေႃႈ ႁူမ်ႁူမ်ၸူမ်းၸူမ်းသေ ၸင်ႇၵႂႃႇၸူးတီႈမုၼ်ၶမ်းၽြႃးပဵၼ်ၸဝ်ႈ ၵႂႃႇတုင်းထွမ်ႇ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈသေ ၸင်ႇပၢင်းဝႃႈ ၼႂ်းၽုၵ်ႈ မုၼ်ၶမ်းၽြႃးပဵၼ်ၸဝ်ႈလႄႈ သင်ႇၶႃႇရႁၢၼ်းၶဝ် ႁႂ်ႈမိူဝ်းဢဝ်သွမ်းတီႈႁိူၼ်းမၼ်းၼႆ မၼ်းၽိတ်ႈပၢင်းၼင်ႇၼႆ ၽြႃးပဵၼ်ၸဝ်ႈၵေႃႈ ႁပ်ႉႁွင်းၵႂႃႇ။ ၸၢႆးသုၼ်ႇတၵေႃႈ ပွၵ်ႈမိူဝ်းသေ မိူဝ်းႁၢင်ႈႁႅၼ်း ၶဝ်ႈသွမ်းပၵ်းသွမ်း တႃႇတေၵၢပ်ႈလွင်း မုၼ်ၶမ်းၽြႃးလႄႈ သင်ႇၶႃႇရႁၢၼ်းၶဝ်ၼႆ မၼ်းမႃးဝူၼ်ႉဝႃႈ ၽၵ်းဢၼ်ဝၢၼ်သေပိူၼ်ႈၼႆႉ တေပဵၼ်ၽၵ်းဢၼ်လႂ်။ မၼ်းဝႃႈပဵၼ်ၽၵ်းၼိူဝ်ႉမူၼႆလႄႈ မၼ်းၸၢႆးၸင်ႇႁၢင်ႈႁႅၼ်း ၽၵ်းသွမ်းၼိူဝ်ႉမူ။ ၽၵ်းသွမ်းၼိူဝ်ႉမူၼၼ်ႉ ၵႂၢမ်းပႃႇလိႁွင်ႉဝႃႈ သုၵလမတ်ႉတဝၼႆၶႃႈဢေႃႈ။ သုၵလမတ်ႉတဝၼႆႉ ပဵၼ်ၼိူဝ်ႉမူၼႆ မိူၼ်ၸဝ်ႈလူင်ႉလႅၼ်ႇထမ်းပရိၵၢတ်ႈ ၼႂ်းမိူင်းမၢၼ်ႈၵေႃႈၼၼ်ႉ ၼႂ်းမိူင်းထႆးၶဝ်ၵေႃႈၼၼ်ႉၼေႃႈ ၼႂ်းပုၵ်ႉၵူဝ်ႇ ၵူၼ်းလမ် ဢၼ်လူင်ႉလႅၼ်ႇထမ်းပရိၵၢတ်ႈၶဝ်ၵေႃႈၼၼ်ႉ ၶဝ်တႄႉ ၶဝ်ဢမ်ႇႁပ်ႉလႆႈ ၶဝ်ဢမ်ႇႁပ်ႉႁွင်းလႆႈ ဝႃႈပဵၼ်ၼိူဝ်ႉ။ ၶဝ်ဝႃႈတႄႉ ၶဝ်ပိုတ်ႇတီႈပွင်ႇမၼ်းဝႃႈတႄႉ ၽၵ်းဢၼ်ၼႆႉၼႆႉ မၼ်းပဵၼ်ႁဵပ်းမဵဝ်းၼိုင်ႈၼႆၶႃႈဢေႃႈ။ မၢင်ၸိူဝ်းဝႃႈပဵၼ်ၼေႃႇ မၢင်ၸိူဝ်းသမ်ႉဝႃႈပဵၼ်မၼ်းဢၼ်မူၵ်းၼႂ်းလိၼ်ၼႆၶႃႈ။ မိူၼ်ၸိူင်ႉၼင်ႇ ၸဝ်ႈသြႃႇ ဢသျၢၼ်ႇၸၼၵႃႇပိဝုၼ်ႇတ တီႈဝဵင်းတႃႈလိူဝ်ၼႆႉ မိူဝ်ႈလဵဝ်ၼႆႉ မၼ်းၸဝ်ႈမီးဢႃႈ မၼ်းလွၼ်ႉၵႂႃႇ။ မၼ်းၸဝ်ႈၼႆႉ ၵတ်ႉၶႅၼ်ႇလိၵ်ႈၼႃႇ ၸိုဝ်ႈသဵင်ၵေႃႈယႂ်ႇၼႃႇ။ မၼ်းၸဝ်ႈဝႃႈဝႆႉၼႂ်းပပ်ႉ ရတၼႃႇသုတ်ႈႁိုဝ် ဢမ်ႇၼၼ်ၵေႃႈ ၼႂ်းပပ်ႉ တပေႃးဝတၼ်ႇတရႃႇႁိုဝ် ၶႃႈၵေႃႈဢမ်ႇပေႃးတွင်းလီၶႃႈ။ မၼ်းဝႃႈဝႆႉၼၼ်ႉၼၼ်ႉဝႃႈ ၼႆႉပဵၼ်တၢင်းႁၼ်ထိုင်မၼ်းၶႃႈၵႂႃႇ။ မၼ်းဝႃႈဢမ်ႇၸႂ်ႈၼိူဝ်ႉ မၼ်းဝႃႈပဵၼ်မၼ်း ဢမ်ႇၼၼ်ၵေႃႈပဵၼ်ႁဵပ်းၼႆၶႃႈဝႃႈ။ မၼ်းလၢတ်ႈဝႆႉၸိူင်ႉၼၼ် ၶႃႈၵေႃႈဢမ်ႇပေႃးတွင်းပပ်ႉမၼ်းလီဢႃႈ။ ၵမ်ႈၼမ်ၼၼ်ႉၵေႃႈဝႃႈဝႆႉၸိူင်ႉၼၼ်ၶႃႈဢေႃႈ။ မၼ်းဢမ်ႇၸႂ်ႈၼိူဝ်ႉမူ။ ၼႆႉပေႃးၶႂ်ႈႁၼ်တီႈၵႂၢင်ႈမၼ်းၼႆ တီႈၵႂၢင်ႈမၼ်းတႄႉတႄႉတႄႉ ဢမ်ႇၸႂ်ႈၼင်ႇၵဝ်ႇၶႃႈ။ သင်ၸိူဝ်ႉဝႃႈၶႂ်ႈလူတူၺ်းၼႆ ၵႂႃႇႁႃတူၺ်းၼႂ်း ဝီႇၵီႇပီးတီးယႃးမၢၼ်ႈ ပေႃးႁႃတူၺ်း တူဝ်လိၵ်ႈမၢၼ်ႈဝႃႈ သုၵလမတ်ႉတဝၼႆ မၼ်းတေဢွၵ်ႇမႃးဢၼ်ၼႆႉၶႃႈဢေႃႈ။ ပေႃးယဝ်ႉ တၢင်းတႂ်ႈၼႆႉ ပေႃးႁေႃးလူင်းၶႂႃၼႆ မၼ်းတေမႃးၼႄ တၢင်းတႂ်ႈၼႆႉၶႃႈၼႃႇ။ သုၵလမတ်ႉတဝၼႆႉဝႃႈ ၼိူဝ်ႉမူႁႅင်ႈၵေႃႈဝႃႈ ဢမ်ႇၼၼ်ၵေႃႈ ၼိူဝ်ႉမူလႄႈၶဝ်ႈၼုၵ်ႉလေႃးၵၼ် ၼႆ မၼ်းမႃးၼႄထႅင်ႈတၢင်းၼႆႉဝႃႈ ႁဵပ်းၼေႃႇၼႆၶႃႈ။ တၢင်းႁၼ်ထိုင် ပႅၵ်ႇပိူင်ႈၵၼ် ၼမ်ဝႆႉတႄႉတႄႉၼႆၶႃႈဢေႃႈ။ တီႈၼႆႈ ဢၼ်သူၸဝ်ႈထွမ်ႇယူႇၼႆႉၼႆ တၢင်းႁၼ်ထိုင်သူၸဝ်ႈ မီးၸိူင်ႉႁိုဝ်ၵေႃႈ ပၼ်ၶွမ်ႇမႅၼ်ႉလႆႈယူႇၶႃႈ။ ၸဝ်ႈသြႃႇလူင်ၶဝ် ၽူႈလူင်ႉလႅၼ်ႇလိၵ်ႈၶဝ်တႄႉ ၶဝ်ႁၼ်ထိုင်ဝႃႈ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈဢမ်ႇသုင်းၼိူဝ်ႉ ၵွပ်ႈပိူဝ်ႈဝႃႈ မဵတ်ႉတႃႇမၼ်းၸဝ်ႈၼႆႉ ယႂ်ႇၵႂၢင်ႈ ဢမ်ႇမီးတီႈတႅၵ်ႈတီႈၼိူင်း ပဵၼ်ၸဝ်ႈမဵတ်ႉတႃႇလူင် တႄႉတႄႉဝႃႈဝႃႈလႄႈ မၼ်းၸဝ်ႈဢမ်ႇသုင်းၼႆ ၶဝ်ႁၼ်ထိုင်ၸိူင်ႉၼႆၶႃႈဢေႃႈ။ တေႃႇသင် သင်ႇၶႃႇရႁၢၼ်းမၢင်ပႃး ပေႃးဝႃႈမဵတ်ႉတႃႇယႂ်ႇမႃးၼႆ ၼိူဝ်ႉၼိူဝ်ႉပႃပႃၼႆ ၶဝ်ၸဝ်ႈဢမ်ႇၶႂ်ႈသုင်းယဝ်ႉ ၶဝ်ၸဝ်ႈဢမ်ႇႁပ်ႉယဝ်ႉၼႆ ၶဝ်ႁၼ်ထိုင်ၼင်ႇၼႆၶႃႈဢေႃႈ။ ပေႃးမႃးတူၺ်းၶိုၼ်း ပိုၼ်းၽြႃးပဵၼ်ၸဝ်ႈတႄႉ ၵဵဝ်ႇၵပ်းလူၺ်ႈလွင်ႈၽၵ်းသွမ်းၼိူဝ်ႉၼႆႉၶႃႈၼႃႇ ၽြႃးပဵၼ်ၸဝ်ႈ ယႃႇပေသုင်းၼႆတႄႉ ဢမ်ႇႁၢမ်ႈတၢပ်ႈ တေႃႇလုၵ်ႈၼွင်ႉတပႄးမၼ်းၸဝ်ႈ။ မိူၼ်ၼင်ႇ ၸဝ်ႈတေႇဝတၢတ်ႈၼႆႉ မၼ်းၶႂ်ႈတႅၵ်ႇႁဵတ်းပဵၼ် ၵိူင်းႁင်းၵူၺ်းမၼ်းၶေႃၶေႃၼၼ်ႉ မၼ်းမႃးလဝ်ႈလၢတ်ႈတီႈၽြႃးပဵၼ်ၸဝ်ႈဝႃႈ သင်ႇၶႃႇရႁၢၼ်းၶဝ် ပႃးလႂ်သေဢမ်ႇဝႃႈ တေႃႇၸူဝ်ႈတေႃႇပၢၼ် တေဢမ်ႇလႆႈသုင်းၼိူဝ်ႉသုင်းပႃ ႁႂ်ႈသုင်းၵိၼ်ၽၵ်းၸၢႆးၼႆ ၽြႃးပဵၼ်ၸဝ်ႈဢမ်ႇႁပ်ႉၶႃႈလူး။ သင်ၸိူင်ႉဝႃႈ မီးၵူၼ်းလူႇၵူၼ်းလွင်းမႃးၼႆ သုင်းႁပ်ႉဢဝ်လႆႈယူႇၼႆ ၽြႃးပဵၼ်ၸဝ်ႈ ပၼ်ၶႂၢင်ႉဝႆႉၸိူင်ႉၼႆၶႃႈဢေႃႈ။ ဢၼ်ၽြႃးပဵၼ်ၸဝ်ႈ ပၼ်ၶႂၢင်ႉၼႆႉတႄႉ ၼိူဝ်ႉမီး 10 မဵဝ်းၶႃႈၼႃႇ။ မိူၼ်ၸိူင်ႉဝႃႈ ၼိူဝ်ႉမႃႉ ၼိူဝ်ႉၸၢင်ႉ ၼိူဝ်ႉၵူၼ်း ၼိူဝ်ႉမီ ၼိူဝ်ႉသိူဝ် ၼိူဝ်ႉငူး ၼိူဝ်ႉမႃ မီး 10 မဵဝ်းၶႃႈၼႃႇ။ ၼိူဝ်ႉသၢင်ႇသီႈၸိူဝ်းၼႆႉၶႃႈၼႃႇ။ ၼိူဝ်ႉဢၼ် တူဝ်ဢၼ်ယူႇၼႂ်းလိၼ်ၸိူဝ်းၼႆႉ ၽြႃးပဵၼ်ၸဝ်ႈ ဢမ်ႇပၼ်သုင်ၶႃႈၼႃႇ။ တူဝ်ဢၼ်ၸၢင်ႈႁဵတ်းၶဵၼ်ၵူၼ်းၶိုၼ်းၼၼ်ႉၶႃႈၵႂႃႇ။ မိူၼ်ၸိူင်ႉဝႃႈ ရႁၢၼ်းသင်ႇၶႃႇၶဝ်ၸဝ်ႈၼႆႉ ၶဝ်ယူႇၸွမ်းၼႂ်းထိူၼ်ႇၼႂ်းၶိူဝ်း ၵမ်ႈၼမ်ၸႂ်ၶႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ယူႇၸွမ်းတႂ်ႈတူၼ်ႈမႆႉ ယူႇၸွမ်းထိူၼ်ႇ ယူႇၸွမ်းလွႆႁေ ႁႃၵျၢင်ႉၵမ်တြႃးၼႆလႄႈ သင်ၸိူင်ႉဝႃႈ ႁဝ်းၵႂႃႇၵိၼ်မႅၼ်ႈ ၼိူဝ်ႉငူးႁိုဝ် ၼိူဝ်ႉသိူဝ်ႁိုဝ် ၼိူဝ်ႉမီႁိုဝ် သိူဝ်တၵႃႉသိူဝ်ၶႃႈၼႃႇၼေႃႈ။ ၶဝ်ၸိူဝ်းၼႆႉၼႆႉ မၼ်းၸၢင်ႈဢၢႆသဵဝ်ႈ ဢၢႆသၢပ်ႇမၼ်းၼၼ်ႉ ဢၢႆသဵဝ်ႈၼိူဝ်ႉၸိူဝ်းၼၼ်ႉ မၼ်းၸၢင်ႈၵႂႃႇထိုင်တီႈတူဝ်သတ်းၸိူဝ်းၼၼ်ႉၶႃႈ။ သင်ၸိူင်ႉဝႃႈ ႁဝ်းၵိၼ်ဝႆႉၼိူဝ်ႉသိူဝ်ၼႆႉ သိူဝ်ၼႆႉ မၼ်းၸၢင်ႈလႆႈဢၢႆၶိုၼ်းၶဝ်လႄႈ ၸၢင်ႈမႃးႁဵတ်းၶဵၼ်တေႃႇၶိုၼ်းၼႆၶႃႈဝႃႈ။ ယၢမ်ႈယိၼ်းၸႂ်ၶႃႈ။ ၵူၼ်းၵေႃႉၼိုင်ႈၼႆႉ သင်ၸိူင်ႉဝႃႈ မၼ်းၵိၼ်ၼိူဝ်ႉမႃၼႆ မႃႁူႉၼႃႇ မႃႁဝ်ႇၼႃႇ မႃၸင်းၼႃႇၼႆ ၸႂ်ၶႃႈ။ သမ်ႉထႅင်ႈ မိူၼ်ၸိူင်ႉၼင်ႇ ၼိူဝ်ႉမႃႉ ၼိူဝ်ႉၸၢင်ႉၸိူဝ်းၼႆႉၵေႃႈၼၼ်ႉ ၼႆႉတႄႉ ယႃႇဝႃႈ ရႁၢၼ်းသင်ႇၶႃႇၶဝ်ယဝ်ႉ ၵူၼ်းႁိူၼ်းၵေႃႉလႂ်သေဢမ်ႇဝႃႈ မိူဝ်ႈပၢၼ်ၼၼ်ႉၼၼ်ႉ သင်ၸိူင်ႉဝႃႈ ၵႂႃႇၵိၼ်ၼိူဝ်ႉမႃႉႁိုဝ် ၼိူဝ်ႉၸၢင်ႉႁိုဝ်ၼႆတႄႉ ၶုၼ်ၶဝ်တိုၼ်းပၼ်တၢမ်ႇတၢႆၵမ်းလဵဝ်ယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈၼႆ မိူဝ်ႈၵၢပ်ႈပၢၼ်ၼၼ်ႉ မႃႉလႄႈၸၢင်ႉၼႆႉ မၼ်းပဵၼ်ၶိူင်ႈယတၼႃႇၶွင်ၶုၼ်ၶဝ်ၶႃႈၼႃႇ။ ၽႂ်ၵေႃႈဢမ်ႇထုၵ်ႇၵိၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ ဢမ်ႇပၼ်ၵိၼ် ၼိူဝ်ႉမႃႉ ၼိူဝ်ႉၸၢင်ႉ ၼိူဝ်ႉၵူၼ်းတႄႉ ၵွပ်ႈပိူဝ်ႈဝႃႈ ၸၢတ်ႈႁဝ်းမိူၼ်ၵၼ်ၼႆၵေႃႈ ဢမ်ႇထုၵ်ႇသုင်း ဢမ်ႇထုၵ်ႇၵိၼ်ၼႆၶႃႈဢေႃႈ။ ၼိူဝ်ႉ 10 မဵဝ်းၼႆႉ ယႃႇဝႃႈတေၵိၼ်ယဝ်ႉ မိူၼ်ၸိူင်ႉဝႃႈ လုပ်ႇမၼ်းႁိုဝ် ၼင်မၼ်းႁိုဝ် လိူတ်ႈမၼ်းႁိုဝ် ၶူၼ်မၼ်းႁိုဝ် ၸိူဝ်းၼႆႉၵေႃႈ ဢမ်ႇမီးသုၼ်ႇထုၵ်ႇမႃးဢဝ်ၸႂ်ႉလႆႈၶႃႈ။ ၼႆ ၽြႃးတိုၼ်းပိင်းၺၢပ်ႈဝႆႉၶႃႈၼႃႇ။ ၼႆႉတႄႉပဵၼ်မုၼ်ၶမ်းၽြႃးပဵၼ်ၸဝ်ႈ ပိင်းၺၢပ်ႈဝႆႉယဝ်ႉၶႃႈ တေဢမ်ႇလႆႈၵိၼ်ၼႆၶႃႈဝႃႈ။ သမ်ႉမီးထႅင်ႈ ၼိူဝ်ႉၵႆႇဝႃႈ ၼိူဝ်ႉမူဝႃႈ ၼိူဝ်ႉလႅင်ဝႃႈ ၼိူဝ်ႉပႃဝႃႈ ၼိူဝ်ႉဢၼ်ထုၵ်ႇ ၽြႃးပဵၼ်ၸဝ်ႈၶႂၢင်းဝႆႉပၼ်ၼၼ်ႉ သင်ၸိူင်ႉဝႃႈ မီးဢင်ႇၵႃႇသၢမ်ပိူင်ၼႆၼႆ ယႃႇပေၵိၼ် ယႃႇပေသုင်းၼႆၶႃႈဝႃႈ။ မိူၼ်ဢင်ႇၵႃႇသၢမ်ပိူင်ၼၼ်ႉတႄႉ ၼိူဝ်ႉဢၼ်လႆႈယိၼ်း ၼိူဝ်ႉဢၼ်ပိူၼ်ႈယိူင်းၸူးႁဝ်းၼၼ်ႉၵေႃႈ ယႃႇပေၵိၼ်။ ၼိူဝ်ႉဢၼ်ႁဝ်းလႆႈယိၼ်းၶၢဝ်ႇယိၼ်းငၢဝ်းဝႃႈ ပိူၼ်ႈႁႅမ်ဝူဝ်းတၢႆ ပိူၼ်ႈႁႅမ်မူတၢႆ ႁႅမ်ၵႆႇတၢႆ ၸိူဝ်းၼႆႉ ပေႃးႁဝ်းယိၼ်းၶၢဝ်ႇမၼ်းႁိုဝ် ၼၼ်ႉၼႃႇ ႁဝ်းယိၼ်းသဵင်မၼ်း သဵင်သႅၼ်ႇသဵင်ႁွင်ႉမၼ်းႁိုဝ်ၼႆ ယႃႇပေၵိၼ်ၼႆၶႃႈဝႃႈ။ သမ်ႉထႅင်ႈ ၼိူဝ်ႉဢၼ်ႁၼ် မိူဝ်ႈၽွင်းပိူၼ်ႈတိုၵ်ႉႁႅမ်တၢႆယူႇၼၼ်ႉ မိူဝ်ႈၽွင်းပိူၼ်ႈတိုၵ်ႉထိုဝ်ယူႇၼၼ်ႉၼႆ ပေႃးႁဝ်းၵႂႃႇႁၼ်ၵေႃႈ ယႃႇပေၵိၼ်ၼႆၶႃႈဢေႃႈ။ သၢမ်မဵဝ်းၶႃႈၼႃႇ ၼိူဝ်ႉယိူင်း ၼိူဝ်ႉႁၼ် ၼိူဝ်ႉယိၼ်း ၼိူဝ်ႉယိူင်းၼၼ်ႉၶႃႈၼႃႇ ယိူင်းၸူးႁဝ်း ၼိူဝ်ႉဢၼ်ယိူင်းၸူးႁဝ်း ၼိူဝ်ႉဢၼ်ႁဝ်းႁၼ် ၼိူဝ်ႉဢၼ်ႁဝ်းယိၼ်းသဵင်မၼ်း သဵင်ပိူၼ်ႈမႃးပွင်ၶၢဝ်ႇၵေႃႈၼၼ်ႉ သဵင်ႁွင်ႉသဵင်သႅၼ်ႇ ဢၼ်ပိူၼ်ႈဢဝ်တၢႆၼၼ်ႉၵေႃႈၼၼ်ႉ ယႃႇပေသုင်း ယႃႇပေၵိၼ်ၼႆၶႃႈ။ ၵဵဝ်ႇၵပ်းလူၺ်ႈဢၼ် ၼိူဝ်ႉမူဢၼ်ၽြႃးပဵၼ်ၸဝ်ႈသုင်းၼၼ်ႉသေ မုၼ်ၸဝ်ႈၶဝ်သမ်ႉႁၼ်ထိုင်ဝႃႈ မၼ်းဢမ်ႇၸႂ်ႈၼိူဝ်ႉမူ မၼ်းပဵၼ်ႁဵပ်းဢၼ်ဝႃႈၼၼ်ႉ ၶႃႈတေၼႄဝီႇတီႇဢူဝ်ႇမၼ်းၶႃႈၼႃႇ။ ဝီႇတီႇဢူဝ်ႇဢၼ်ၼႆႉၼႆႉ မူဢၼ်ၶဝ်ၸဝ်ႈဝႃႈၼၼ်ႉၵေႃႈ မၼ်းဢမ်ႇၸႂ်ႈတႄႉၶဝ်ၶႃႈၼႆႉ မူၶဝ်ၼႆႉၶႃႈၼႃႇ။ ၼႂ်းဝီႇတီႇဢူဝ်ႇႁူဝ်ၼႆႉ ပဵၼ်မိူင်းဝၼ်းတူၵ်းၶႃႈၼႆႉ။ ၼႆႉၵႂႃႇႁႃတူၺ်းၼႂ်းယူႇထုပ်ႉၵေႃႈလႆႈ ၼႂ်းတိၵ်ႉတွၵ်ႉၵေႃႈလႆႈၶႃႈ။ ပေႃးႁႃတူၺ်းတူဝ်လိၵ်ႈဢင်းၵိတ်ႉဢၼ်ၼႆႉၵေႃႈလႆႈယူႇၶႃႈ။ မၼ်းတေပေႃႇမႃးဢၼ်ၼႆႉၶႃႈဢေႃႈ။ ၼႆႉ မူၼႆႉ မၼ်းထုၺ်ႁႃႁဵပ်းၼႃႇၼႃႇ ႁဵပ်းဢၼ်ၼႆႉၶႃႈဝႃႈ မၼ်းဝၢၼ်ၼႃႇၶႃႈဝႃႈၼႃႇ။ ၵႃႈမၼ်းၵေႃႈယႂ်ႇၼႃႇၶႃႈလူး။ ပေႃးၵမ်းၶႃႈတေၼႄပၼ်ၵႃႈၶၼ်မၼ်း ၼႆၶႃႈၼႃႇ။ ၼႆထႅင်ႈၶႃႈ ၼႆႉပဵၼ် မႃႁႃႁဵပ်းဢၼ်ၼႆႉ ႁဝ်းတေၵႂႃႇႁႃႁဵပ်းၶႃႈ။ မႃတူဝ်ၼႆႉ တေႁၼ်ႁဵပ်းဢႃႈ။ ၼႃႇ ယူႇလိုၵ်ႉဝႆႉၵေႃႈ ၼႆႉ ႁဵပ်းဢၼ်ၼႆႉ။ ၵႂၢမ်းပႃႇလိတႄႉ တုၵ်ႉၵရမတ်ႉတဝႃႇ ၼႆၶႃႈ။ ဢၼ်ၼႆႉၼႆႉ ၼႆႉပဵၼ်သီလမ်ၶႃႈၼႃႇ၊ ၼႆႉပဵၼ်သီလမ်ၶႃႈ၊ ၼႆႉပဵၼ်သီလမ်။ ႁဵပ်းဢၼ်ၼၼ်ႉၼႆႉ မၼ်းမီးသီမၼ်းသွင်မဵဝ်းၶႃႈဢေႃႈ။ မၼ်းမီးသီလမ် ၼႂ်းမၼ်းၶႃႈၵႂႃႇ။ ပေႃးမႃးထိုဝ်တူၺ်းၼႆ ၼႂ်းမၼ်းပဵၼ်သီလမ် တႃႇဢၼ်ၼိုင်ႈသမ်ႉ ဢၼ်ၽိူၵ်ႇလူလူ ဢၼ်လိူင်လူလူ ဢၼ်ၽိူၵ်ႇလူလူ ဢၼ်လိူင်လူလူၼႆႉတႄႉ မၼ်းဢွၵ်ႇၵူႈမိူင်း မၼ်းမီးမိူင်းဢီႇတလီႇၵူၺ်းၼႆၶႃႈဢေႃႈ။ ႁဝ်းလႆႈႁူႉၸိူင်ႉၼင်ႇၼႆၶႃႈ။ မီးမိူင်းဢီႇတလီႇၵူၺ်း။ ႁဵပ်းမဵဝ်းၼႆႉၼႆႉ မၼ်းဢွၵ်ႇမိူင်းလႂ်လၢႆလၢႆၼႆၶႃႈ တီႈၼႆႈ မၼ်းတေဢွၵ်ႇမိူင်းပိၼ်ႇတိတ်ႉၵေႃႈဢွၵ်ႇ မိူင်းဢီႇတလီႇၵေႃႈဢွၵ်ႇ။ မိူင်းဢီႇတလီႇၼႆႉသမ်ႉ ဢၼ်ဢွၵ်ႇဢၼ်သီၽိူၵ်ႇ ဢမ်ႇၼၼ်ၵေႃႈသီလိူင်ၼႆႉတႄႉ ၵႃႈၶၼ်ယႂ်ႇသေပိူၼ်ႈယဝ်ႉၶႃႈ။ လိူဝ်သေမိူင်းပိၼ်ႇတိတ်ႉ မိူင်းသပဵၼ်ႇ မိူင်းႁင်ႇၵေႇရီႇ မိူင်းသႃႇပီးယႃး မိူင်းၶရူဝ်ႇဢေးသျႃး မိူင်းၵရိ မိူင်းရူဝ်ႇမေးနီးယႃး သမ်ႉထႅင်ႈ မိူင်းဢမေႇရိၵၢၼ်ႇ မိူင်းဢေႃးသထရေးလီးယႃး မိူင်းၼိဝ်းၸီးလႅၼ်း မိူင်းဢိၼ်းတီးယႃး ၼႂ်းၵုၼ်ဢေးသျႃးႁဝ်းၼႆႉၵေႃႈဢွၵ်ႇယူႇဝႃႈ။ ၵူၺ်းၵႃႈ မၼ်းပဵၼ်ႁဵပ်းသီလမ်ၶႃႈဢေႃႈ။ ႁဵပ်းသီလမ်ဢၼ်ဝႃႈၼၼ်ႉ ၼႂ်းမၼ်းလမ်ၶႃႈၵႂႃႇ။ ယဝ်ႉၵေႃႈ ပေႃးမႃးပွၵ်ႇတူၺ်းၼႆ ၼႂ်းမၼ်းလမ်လမ်သေ သမ်ႉတေၶႂ်ႈလၢႆးလၢႆးဝႆႉ ၼႆ ၵႃႈၶၼ်မၼ်းသမ်ႉတေမီးမွၵ်ႈၵႃႈႁိုဝ်ၼႆ။ ပေႃးပဵၼ်ဢၼ်လမ်ၼၼ်ႉ ပေႃးၼႂ်းပီ 2025 ၼႆႉ 1 ၵီႇလူဝ်ႇၼႆႉ မီး 400 တေႃႇလႃႇ။ ဢၼ်လိူင် ဢမ်ႇၼၼ် ဢၼ်ၽိူၵ်ႇၼၼ်ႉသမ်ႉဝႃႈ 1 ၵီႇလူဝ်ႇၼႆႉ တေမီးယူႇ ဢမေႇရိၵၢၼ်ႇတေႃႇလႃႇ 4,500 ဢေႃႈလူး မၼ်းၵႂႃႇၵၼ်ၼႃႇၶႃႈလူး။ ပေႃးဝႃႈႁဵပ်းၼႆႉ ပေႃးဝႃႈၵွၼ်ႈမၼ်းယႂ်ႇၼႃႇၼႆ ဢၼ်ပဵၼ်သီၽိူၵ်ႇၼၼ်ႉၶႃႈၼႃႇ ပဵၼ်ႁဵပ်းၽိူၵ်ႇ ဢမ်ႇၼၼ်ၵေႃႈ ႁဵပ်းလိူင်ၼၼ်ႉ ဢၼ်ဢွၵ်ႇမိူင်းဢီႇတလီႇၼၼ်ႉ ပေႃးဝႃႈၵွၼ်ႈမၼ်းယႂ်ႇၼႃႇ ပေႃးဝႃႈႁဵပ်းၼၼ်ႉ ၵွၼ်ႈမၼ်းယႂ်ႇၼႃႇၼႆ သမ်ႉပေႃးထိုင်ၵႂႃႇ 100,000 ၶႃႈဝႃႈ။ ဢေႃႈလူး မၼ်းၵႃႈယႂ်ႇၼႃႇၶႃႈ။ ယဝ်ႉၵေႃႈ ႁဵပ်းမဵဝ်းၼႆႉ မၼ်းဢွၵ်ႇၶၢဝ်းလႂ်ၼႆ ဢွၵ်ႇၶၢဝ်းၵတ်းလႄႈ ၶၢဝ်းမႆႈၵူၺ်းၼႆၶႃႈ။ ၶႃႈထၢင်ႇတႄႉ ႁဵပ်းဢၼ်ၼႆႉၶႃႈၼႃႇ။ ၶႃႈတေၼႄထႅင်ႈ ၼႂ်းမိူင်းဢႃႇရပ်ႉၵေႃႈဢွၵ်ႇ ဢွၵ်ႇၸွမ်းလိၼ်ၸိူင်ႉၼႆၶႃႈ။ ၼႆႉၼႃႇၶႃႈၼႃႇ။ ဢူဝ်ႈ ၼႆႉ ယႂ်ႇဝႃႈယႂ်ႇၼႆႉ မိူင်းဢႃႇရပ်ႉ ယႂ်ႇဝႃႈယႂ်ႇ။ မိူင်းဢႃႇရပ်ႉၼႆႉ ၶဝ်ဝႃႈ ၼႆႉပဵၼ်သီလိူင်ယူႇၼႆႉ။ ဢဝ်လူဝ်ႇ ယႂ်ႇၼႃႇလူး။ ၼႆႉသမ်ႉထႅင်ႈၶႃႈ။ ၼႆႉတေပဵၼ် ၶႃႈထၢင်ႇတႄႉပဵၼ်သီလမ်ၶႃႈၼႃႇ။ တၢင်းယႂ်ႇမၼ်း ၶႂ်ႈပဵင်းၽႃႇမိုဝ်း။ မိူၼ်ႁဵပ်းလူလူ ႁူဝ်မၼ်းလူလူ။ ၸိူဝ်းၼႆႉ ပေႃးၶႂ်ႈတူၺ်းဢၼ်တီႈၵႂၢင်ႈမၼ်းၼႆႉ ၵႂႃႇတူၺ်းၼႂ်း ယူႇထုပ်ႉ ၵေႃႈလႆႈ ႁႃပေႃႉတူၺ်းတူဝ်လိၵ်ႈဢၼ်ၼႆႉသေ ၼႂ်း တိၵ်ႉတွၵ်ႉ ၵေႃႈတေႁၼ်ယူႇၶႃႈ။ ၼႆႉ ၶိင်းၼႆႉ ထိုင်ၼႆႉၼႃႇ။ ႁဵပ်းၸိူင်ႉၼႆၶႃႈၼႃႇ။ လမ်လမ်ႁေ ၼႂ်းလၢႆးလၢႆးႁေ။ ႁဵပ်းမဵဝ်းၼႆႉ ၵွပ်ႈဝႃႈ မၼ်းၵႃႈၶၼ်ယႂ်ႇၼႃႇလႄႈ ဢမ်ႇၼပ်ႉတေႃႇသူလႆႈၵိၼ်။ ၵွပ်ႈပိူဝ်ႈၼၼ်လႄႈ မၢင်ၵေႃႉၵေႃႈ ဢမ်ႇသိုၵ်းၵိၼ်လႆႈၼၼ်ႉၶႃႈၼႃႇ။ ၵွပ်ႈဝႃႈ မၼ်းၵႃႈယႂ်ႇၼႃႇ။ မိူင်းဝၼ်းတူၵ်းၶဝ်ၼႆႉ ႁဵပ်းမဵဝ်းၼႆႉ ႁဵတ်းႁႅင်ႈသေ ႁဵတ်းၽွင် ပေႃးဝႃႈ ႁုင်ၶဝ်ႈႁုင်ၽၵ်းႁိုဝ် ႁဵတ်းတၢင်းၵိၼ်ႁိုဝ်ၼႆ ဢဝ်ၽွင်မၼ်းသႂ်ႇဢဝ်ၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ မိူၼ်ၼင်ႇမိူင်းၶႄႇၶဝ်ၼႆႉ ႁဵပ်းမဵဝ်းၼႆႉ ၶဝ်ဢမ်ႇပွမ်ႁဵတ်းမႃးၵေႃႈမီးဢိူဝ်ႈၼႆၶႃႈဝႃႈ။ ၶဝ်ၽုၵ်ႇဢဝ်ႁင်းၵူၺ်း သႂ်ႇတႃႇတုပေႇတႃႉၼၼ်ႉၶႃႈၼႃႇၼေႃႈ။ ၶဝ်တေ ပွမ်ႁဵတ်းၸိူင်ႉၼႆသေ ၶၢႆဢွၵ်ႇတၢင်းၼွၵ်ႈၵေႃႈမီးၼႆၶႃႈ။ ၵူၺ်းၵႃႈ ဢၼ်ၸႅတ်ႈမၼ်းလႄႈ ဢၼ်ပွမ်မၼ်းၼၼ်ႉတႄႉ ဢယသႃႇ သၢႆဝၢၼ်မၼ်း တေပိုင်ႈၵၼ်ႁႅင်းတႄႉတႄႉၼႆၶႃႈဢေႃႈ။ ယဝ်ႉၵေႃႈ မၼ်းတေပႃး ပရူဝ်ႇတိၼ်း ဝီႇတႃႇမိၼ်ႇသီႇ ၶဝ်ၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ ႁဵပ်းမဵဝ်းၼႆႉ ၼႂ်းမိူင်းဢိၼ်းတီးယႃး ၸွမ်းၼႂ်းထိူၼ်ႇ ႁိမ်းလွႆ ႁိမဝုၼ်ႇတႃႇၼၼ်ႉ လိူင်ႈၼႃႇၼႆၶႃႈဢေႃႈ။ ပေႃးၸိူင်ႉၼၼ်တႄႉ ထၢင်ႇသႅင်ယဝ်ႉၶႃႈလူး။ ၽြႃးပဵၼ်ၸဝ်ႈသုင်းၼႆႉ မၼ်းပဵၼ်ႁဵပ်းဢၼ်ၼႆႉၵူၺ်းၼႆ ၶႃႈတႄႉၶႃႈႁၼ်ထိုင်ၸိူင်ႉၼႆ ၶႃႈတႄႉၶႃႈဢဝ်ပၢႆးဝူၼ်ႉဢၼ်ၼႆႉၶႃႈဢေႃႈ။ မၼ်းဢမ်ႇၸႂ်ႈၼိူဝ်ႉမူ မၼ်းတေပဵၼ်ႁဵပ်းဢၼ်ၼႆႉၶႃႈဢေႃႈ။ ၼႆ ႁဵပ်းမဵဝ်းၼႆႉၼႆႉ ၶႃႈထၢင်ႇတႄႉ မိူင်းႁဝ်းၵေႃႈ မၼ်းလႅပ်ႈမီးယူႇၶႃႈ။ မိူဝ်ႈႁဝ်းၵေႃႉလဵၵ်ႉၼႆႉ ပေႃးႁဝ်းၵႂႃႇႁႆႈၵႂႃႇသူၼ်ၼႆႉ ၸွမ်းလႅၼ်ႁႆႈၸိူဝ်းၼၼ်ႉ တေယၢမ်ႈႁၼ်ယူႇၶႃႈယဝ်ႉ ႁဵပ်းမဵဝ်းၼႆႉ။ ၵူၺ်းၵႃႈ မၼ်းတေဢမ်ႇၵွၼ်ႈယႂ်ႇပဵင်းၼႆႉ မၼ်းတေယႂ်ႇသုတ်းၵေႃႈ တေမီးမွၵ်ႈၵမ်တႃမိုဝ်းၼႆႉၵူၺ်းၶႃႈ။ ႁဵပ်းဢၼ်ၼႆႉ တၢင်းႁဝ်းတႄႉ ႁွင်ႉဝႃႈႁဵပ်းမူၵ်း။ ပေႃးမႃးထိုဝ်တူၺ်းၵေႃႈ မၼ်းမိူၼ်ၼႆၵူၺ်းၶႃႈ။ ထိုဝ်ဝၢင်းဝၢင်းၸိူင်ႉၼႆသေ ႁၢင်ႈၾႆးသေ ဢမ်ႇၼၼ်ၵေႃႈ သီႇႁေ မူၵ်းႁေ ႁဝ်းၵိၼ်ၼၼ်ႉၶႃႈၼႃႇ၊ ႁဝ်းဝႃႈႁဵပ်းမူၵ်းၼႆၶႃႈဢေႃႈ။ ၸမ်ၵိူဝ်ႁေၵိၼ်။ ၵူၺ်းၵႃႈ ၵူႈၵေႃႉၵေႃႈ ၵူႈဢမ်ႇဢဝ်ၵိၼ်။ ပိူဝ်ႈၼႆ မိူင်းဝၼ်းတူၵ်းတႄႉ ၶဝ်ႁုင်သေၵိၼ်ၶႃႈဢေႃႈ။ မိူင်းႁဝ်းတႄႉ သီႇမူၵ်းႁေၵိၼ်ၼၼ်ႉၵူၺ်း။ မိူင်းၶႄႇ မိူင်းၶၢင် မိူင်းတႆး မိူင်းဢိၼ်းတီးယႃး ဢွၵ်ႇၶႃႈဢေႃႈၼႆ ႁဝ်းလႆႈႁူႉၸိူင်ႉၼႆၶႃႈ။ မႃးၵႃႈယႂ်ႇၼႃႇၼႆၶႃႈဝႃႈ။ ၵဵဝ်ႇၵပ်းလူၺ်ႈလွင်ႈ ပုတ်ႉထၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇၼၼ်ႉၵေႃႈ လွင်ႈထၢင်ႇထိုင်မၼ်း မီးတင်းၼမ်ၶႃႈဢေႃႈ။ လွင်ႈဝိဝႃႇတ ပႅၵ်ႇပိူင်ႈၵၼ် လွင်ႈတၢင်းႁၼ်ထိုင် ပႅၵ်ႇပိူင်ႈၵၼ် မီးမႃးတင်း ပေႃႇမႃးယဝ်ႉၶႃႈ မိူဝ်ႈလဵဝ်ၵေႃႈ။ ပေႃးဢဝ်ၼႂ်းလိၵ်ႈဢၼ်ထမ်းတြႃးၽြႃးပဵၼ်ၸဝ်ႈဝႃႈတႄႉ ၽြႃးပဵၼ်ၸဝ်ႈ ပဵၼ်တွင်ႉဢွၵ်ႇလိူတ်ႈၵႂႃႇၼႆႉ ၵွပ်ႈပိူဝ်ႈဝႃႈ ဝူတ်ႈတၢမ်ႇမၼ်းလင်လႄႈ မၼ်းၸဝ်ႈလႆႈမႃးၶၢမ်ႇၸိူင်ႉၼႆ ဝႃႈဝႆႉၸိူင်ႉၼႆၶႃႈ။ ၵူၺ်းၵႃႈ ၵူၼ်းၶူၼ်ႉၶႂႃႉပၢၼ်မႂ်ႇၶဝ် မိူဝ်ႈလဵဝ်ၵမ်ႈၽွင်ႈၼႆႉ ဢွၵ်ႇမႃးၸိူင်ႉႁိုဝ်ၼႆ ၶဝ်ဝႃႈ မိူင်းဢိၼ်းတီးယႃးၼႆႉ ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇ လွင်ႈဝႃႇတၼႆႉ မၼ်းပႅၵ်ႇပိူင်ႈၵၼ်ၼမ်ၼႃႇ ဢၼ်ၶေႉၶဵင်ႇၵၼ်ၵေႃႈၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼႆႉ ပိူၼ်ႈၵျၢမ်ႇႁဵတ်းသေလႄႈ လႆႈပဵၼ်ၵႂႃႇၼႆၶႃႈဝႃႈ။ ဢၼ်သွမ်းမၼ်းၸဝ်ႈသုင်းၵမ်းလိုၼ်းၼႆႉ ၼႂ်းၼိူဝ်ႉမူၼၼ်ႉ ၽၵ်းသွမ်းၼိူဝ်ႉမူၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇပေႃးၸိုၼ်ႈၸၢင်ႇလႄႈ မၼ်းၸဝ်ႈႁူႉၸိူင်ႉၼၼ်လႄႈ မၼ်းၸဝ်ႈၸင်ႇဢမ်ႇပၼ်ၵၢပ်ႈသင်ႇၶႃႇရႁၢၼ်း ႁႂ်ႈဢဝ်ၽၵ်းတၢင်ႇမဵဝ်းၵၢပ်ႈဢဝ်ၼႆၶႃႈဝႃႈ။ ၵူၼ်းၶူၼ်ႉၶႂႃႉပၢၼ်မႂ်ႇၶဝ်ဝႃႈၸိူင်ႉႁိုဝ်ၼႆ ၼႂ်းၽၵ်းသွမ်းၼိူဝ်ႉမူၼၼ်ႉ မၼ်းလႅပ်ႈပႃးယႃႈငူၼ်ႉ ၶဝ်ဝႃႈဝႆႉၸိူင်ႉၼႆၶႃႈ။ ၼႆႉတႄႉပဵၼ်တၢင်းႁၼ်ထိုင်ၶဝ်ၶႃႈၼေႃႈ။ ၶႃႈမႃးလၢတ်ႈၼႄၵူၺ်း ဢမ်ႇၸႂ်ႈတၢင်းႁၼ်ထိုင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ၽၵ်းသွမ်းၸိူဝ်းၼႆႉ ယႃႇပေဢဝ်ၵၢပ်ႈသင်ႇၶႃႇရႁၢၼ်းၶဝ်ယဝ်ႉ ႁႂ်ႈဢဝ်ၵႂႃႇၽင်လိၼ်သေၼႆ ၸႂ်ႉၸၢင်ႈၶမ်းၸုၼ်ႇတၵႂႃႇၽင်လိၼ်ပႅတ်ႈ။ ၵူၺ်းၵႃႈ ၼႂ်းလိၵ်ႈထမ်းၽြႃးပဵၼ်ၸဝ်ႈ ၼႂ်းထမ်းပရိၵၢတ်ႈၽြႃးပဵၼ်ၸဝ်ႈ လႆႈဝႃႈႁိုဝ်ၼႆ ဝႃႈ ၽီၶဝ်မႃးဢဝ်ဢေႃးၸႃႇသႂ်ႇဝႆႉလႄႈ သင်ႇၶႃႇရႁၢၼ်းၶဝ် ၵူၼ်းၶဝ်ယူႇယူႇၼႆႉ ဢမ်ႇထုၵ်ႇသုင်း သင်ၸိူဝ်ႉဝႃႈသုင်းၼႆၵေႃႈ ၽၵ်းဢၼ်ၼၼ်ႉ မၼ်းတေဢမ်ႇၸၢႆႇငၢႆႈ မၼ်းတေဢမ်ႇယၢႆႈငၢႆႈၼႆၶႃႈဝႃႈ။ မၼ်းတေ ဢသႃႇႁဝ်းၵေႃႈ မၼ်းတေဢမ်ႇယၢႆႈငၢႆႈၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ မၼ်းပႃးဢေႃးၸႃႇၽီ။ ပေႃးမႃးသိုပ်ႇပူၼ်ႉထႅင်ႈသမ်ႉ မိူၼ်ၸိူင်ႉၸဝ်ႈဢၼုရုတ်ႉထႃႇၼႆႉ တေႃႇသူႈတေႃႇပၢၼ်ၶႃႈလူး မၼ်းသုင်းဢေႃးၸႃႇၽီမႃးလၢႆလၢႆ။ ၼႂ်းလိၵ်ႈၵေႃႈဝႃႈဝႆႉၸိူင်ႉၼႆၶႃႈ ၼႂ်းဢတ်ႉထၵထႃႇၶဝ် ဝႃႈဝႆႉၸိူင်ႉၼႆ။ မိူဝ်ႈၽွင်းၽြႃးပဵၼ်ၸဝ်ႈ လုၵ်ႉမိူင်းမၢၼ်ႇလႃႇ မႃးၸူးမိူင်းပႃႇဝႃႇ၊ မိူဝ်ႈၽွင်းၽြႃးပဵၼ်ၸဝ်ႈ သုင်းသွမ်းၼိူဝ်ႉမူ တီႈၸၢင်ႈၶမ်းၸုၼ်ႇတၼၼ်ႉၵေႃႈ ၸဝ်ႈဢၼုရုတ်ႉထႃႇၼႆႉ မီးႁိမ်းၽြႃးပဵၼ်ၸဝ်ႈၶႃႈဢေႃႈ။ သမ်ႉထႅင်ႈ မိူဝ်ႈၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၼၼ်ႉၵေႃႈ ႁိမ်းၽြႃးပဵၼ်ၸဝ်ႈၼႆႉ ဢၼ်ပဵၼ်တပႄးလူင်ၼႆႉ ၸဝ်ႈဢႃႇၼၼ်ႇတႃႇႁေ ၸဝ်ႈဢၼုရုတ်ႉထႃႇၼႆႉ ပဵၼ်ၵေႃႉလုမ်းလႃးမၼ်းၸဝ်ႈၶႃႈဢေႃႈ။ ပေႃးၸိူင်ႉၼၼ် ၽၵ်းသွမ်းဢၼ်ၼိူဝ်ႉမူၼၼ်ႉ ဢၼ်ပႃးဢေႃးၸႃႇၽီၼၼ်ႉ ၸဝ်ႈဢၼုရုတ်ႉထႃႇၼႆႉ ဢမ်ႇသုင်းလႆႈၶႃႈ ၼႆ ပဵၼ်ၶေႃႈထၢမ်ၼႆၶႃႈဝႃႈ။ ၶဝ်ဝႃႈဝႆႉၸိူင်ႉၼႆၶႃႈၼႃႇ။ သမ်ႉထႅင်ႈ ဢၼ်လီဝူၼ်ႉထႅင်ႈၼႆႉ ဢၼ်ပဵၼ်တပႄးလူင်ၽြႃးပဵၼ်ၸဝ်ႈ ဢဵၵသႃႇဝၵ ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇ ပဵၼ်ပိၵ်ႇသၢႆႉၶႂႃမိုဝ်းၽြႃးပဵၼ်ၸဝ်ႈ ၼႆၵေႃႈ ပေႃးလၢတ်ႈၵႂၢမ်းသိုဝ်ႈသိုဝ်ႈၵေႃႈ တၢႆႁူၵ်းတၢႆႁၢႆႉၼၼ်ႉၶႃႈၼႃႇ။ ပႃႈၼိုင်ႈသမ်ႉ ႁၢၵ်ႈဢွၵ်ႇလိူတ်ႈ ႁၢၵ်ႈဢွၵ်ႇလိူတ်ႈၼႆႉ ႁၢၵ်ႈဢွၵ်ႇလိူတ်ႈယူႇယူႇ ဢမ်ႇၸႂ်ႈၶႃႈလူး။ ၼွင်ႉၸၢႆးမၼ်းၸဝ်ႈၼႆႉ ၼွင်ႉၸၢႆးၸဝ်ႈသႃႇရိပုတ်ႉတရႃႇၼႆႉ ဢဝ်ၵွၵ်းထူမ်ႇၼႆႉ တေႃႉၼႆႉ သမ်ႉပေႃးတင်းၶိုၼ်း တေႃႉဢမ်ႇပေႃးၶႂ်ႈပေႉၼႆ ဢမ်ႇၸႂ်ႈၶႃႈႁႃႉ ႁၢၵ်ႈဢွၵ်ႇလိူတ်ႈၼႆႉ။ ၼႆႉၵေႃႈ ပဵၼ်လွင်ႈလီဝူၼ်ႉ။ သမ်ႉထႅင်ႈ ၸဝ်ႈမွၵ်ႉၵလၢၼ်ႇ ၼႆႉၵေႃႈ တိတ်ႉထိၶဝ် ၸႂ်ႉဢဝ်တၢႆၶႃႈလူး၊ ၵႂႃႇၸၢင်ႈၵူၼ်းၸူၼ်လူင် ဢၢႆႈၸူၼ်လူင် ဢၢႆႈႁၢႆႉလူင် ၸိူဝ်းၼၼ်ႉ မႃးႁႅမ်တၢႆပႅတ်ႈၶႃႈၼႃႇ။ မႃးပေႃႉပေႃႉႁႅမ်ႁႅမ်ၼႆႉ လုမ်ႇမၼ်းၸဝ်ႈၼႆႉ ပေႃးၽွင်ႈလႅဝ်မူတ်းၼႆၶႃႈၼႃႇ။ လွင်ႈၼႆႉတႄႉ သူၸဝ်ႈၵေႃႈ ႁူႉယူႇၶႃႈလူး။ ၼႆႉၵေႃႈ မၼ်းပဵၼ်လွင်ႈထၢင်ႇထိူမ်ၼႆၶႃႈဝႃႈ။ ၼႆႉၵေႃႈ မၼ်းပဵၼ်လွင်ႈလီဝူၼ်ႉဢၼ်ၼိုင်ႈၼႆၶႃႈ။ ၼမ်ႉသမ်ႉထႅင်ႈ လုၵ်ႈၸၢႆးၽြႃးပဵၼ်ၸဝ်ႈ ၸဝ်ႈရႃႇႁုလႃႇ မၼ်းၸဝ်ႈၼႆႉ ဢႃႇယုပႆႇပေႃးယႂ်ႇၵႃႈႁိုဝ်ၼႃႇ ဢႃႇယုမၼ်းၸဝ်ႈ တၢႆၵႂႃႇၼႆႉ ယဝ်ႉၵေႃႈ မၼ်းတၢႆတီႈလႂ်ၼႆ ႁႃတူၺ်းပိုၼ်းမၼ်းတႄႉတႄႉၼႆႉ ၽႂ်ဢမ်ႇႁၼ်ၶႃႈလူး။ တူဝ်တၢႆမၼ်းၸဝ်ႈၵေႃႈ ၵႂႃႇမီးတီႈလႂ် ယူႇတီႈလႂ်ၵေႃႈ ၽႂ်ဢမ်ႇလႆႈႁူႉၸွမ်းၶႃႈ။ ၵူၺ်းၵႃႈ ပေႃးမႃးတူၺ်းၼႂ်းထမ်းပတိၵၢတ်ႈသမ်ႉဝႃႈ မၼ်းၸဝ်ႈၵႂႃႇဢဝ်ပရိၼိပ်ႉပၢၼ်ႇတီႈမိူင်းၽီ တႃႇဝတိင်ႇသႃႇၼႆၶႃႈဝႃႈ။ ၼႆႉပေႃးတေလၢတ်ႈၼႄထႅင်ႈၵေႃႈ မၼ်းတေၵႂၢင်ႈထႅင်ႈၶႃႈ။ ၼႆႉပဵၼ်တၢင်းႁၼ်ထိုင် ၽူႈၶူၼ်ႉၶႂႃႉပၢၼ်မႂ်ႇၶဝ်ႁၼ်ထိုင်ၶႃႈ။ ဢမ်ႇၸႂ်ႈလႄႈဝႃႈ ၵူႈၵေႃႉၶႃႈၼႃႇ ၵမ်ႈၽွင်ႈၵမ်ႈၽွင်ႈ။ ၵွပ်ႈဝႃႈ မိူင်းဢိၼ်းတီးယႃးၼႆႉတႄႉ ၵဵဝ်ႇၵပ်းလူၺ်ႈလွင်ႈ ပႃႇသႃႇဝႃႇရ မိူၼ်ၵၼ်သေလႄႈ ၶေႉၶဵင်ႇၵၼ် ၵဝ်ဢမ်ႇၼႃႇလူဝ်ႇမႂ်း မႂ်းဢမ်ႇၼႃႇလူဝ်ႇၵဝ် ၵဝ်ၶေႉမႂ်း မႂ်းၶေႉၵဝ် ၵဝ်ၶတ်းမႂ်း မႂ်းၶတ်းၵဝ်ၼႆႉ ယႃႇဝႃႈမိူဝ်ႈပၢၼ်ၽြႃးယဝ်ႉ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇၶႃႈ။ မၼ်းသုၵ်ႉသၵ်ႉၼႃႇၶႃႈ မိူင်းဢိၼ်းတီးယႃးၼႆႉ ၵဵဝ်ႇၵပ်းလူၺ်ႈလွင်ႈပႃႇသႃႇ လွင်ႈဝႃႇရၼႆႉၶႃႈၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ဢၼ်ၸိုဝ်ႈသဵင်ယႂ်ႇသေပိူၼ်ႈၼၼ်ႉ မိူၼ်ၸိူင်ႉၼင်ႇဝႃႈ တိတ်ႉထိလူင်ႁူၵ်းပႃး ပူႇရႃႇၼၵတ်ႉသပ မႅၵ်ႉၵလိၵေႃးသႃႇလ ဢသိတ ၵေႇသၵမ်ႇပလၶဝ် မိူၼ်ၸိူင်ႉဝႃႈ ပၵုတၵဵတ်ႉသႃႇယၼၶဝ် သြႃႇလူင်တိၼ်ႇၸီးၶဝ် သမ်ႉထႅင်ႈ သြႃႇလူင်တိတ်ႉထိ ဢၼ်ပဵၼ်ထႅင်ႈ ၼိၵၼ်ႇတပုတ်ႉထၶဝ် ၸိူဝ်းၼႆႉၶႃႈဢေႃႈ။ တေႃႈၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ တိတ်ႉထိလူင် ဢၼ်ၸိုဝ်ႈသဵင်ယႂ်ႇသေပိူၼ်ႈၼႆႉ မီးယူႇႁူၵ်းၸဝ်ႈ ဢမ်ႇၸႂ်ႈၶႃႈ။ ပူႇရႃႇၼၵတ်ႉသပၶဝ် မၵ်ႉၵလိၵေႃးသႃႇလၶဝ် ဢသိတၵေႇသၵမ်ႇပလၶဝ် ပၵုတၵဵတ်ႉသႃႇယၼၶဝ် သြႃႇလူင်တိၼ်ႇၸီးၶဝ် သြႃႇလူင် ၼိၵၼ်ႇတပုတ်ႉထၶဝ် ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉ ဢၼ်ယွႆႈဢၼ်ယမ်ႉမၼ်း မီးထႅင်ႈတင်းၼမ်ၶႃႈၼႃႇ။ ၶဝ်ၸိူဝ်းၼႆႉ မႃးၶေႉၶဵင်ႇဝႃႇရၽြႃးပဵၼ်ၸဝ်ႈသေ မႃးၶတ်းၶႂၢင်ၽြႃးပဵၼ်ၸဝ်ႈသေ မၼ်းမီးတင်းၼမ်ၶႃႈၼႃႇ။ ၼၼ်ႉၶႃႈၼႃႇ။ ဢၼ်ၶႂ်ႈဝႃႈၼၼ်ႉတႄႉ ဢၼ်ၵူၼ်းၶူၼ်ႉၶႂႃႉ ၵၢပ်ႈပၢၼ်မႂ်ႇ ၵမ်ႈၽွင်ႈဝႃႈၼႆ ၵေႃႈမီးလွင်ႈၶေႉၶဵင်ႇၵၼ်ၸိူင်ႉၼၼ်သေ ဢမ်ႇမီးလွင်ႈႁၼ်ၸႂ်ၼိူဝ်ၵၼ်သေ ၵျၢမ်ႇၵၼ်ၶိုၼ်းၼႆ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ တိုၵ်ႉမီးယူႇၼႆၶႃႈဝႃႈ။ ၶဝ်ႁၼ်ထိုင်ၸိူင်ႉၼၼ်ၶႃႈၼႆႉ။ ၼႆတႄႉ ၶႃႈမႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵူၺ်းၼင်ႇၵဝ်ႇၶႃႈ၊ ဢမ်ႇၸႂ်ႈတၢင်းႁၼ်ထိုင်ၵဝ်ၶႃႈ။ ဢေႃႈၶႃႈ ဢၼ်မိူဝ်ႈၼႆႉ မႃးဢုပ်ႇဢူဝ်းၼႄပီႈၼွင်ႉၶဝ်ၼႆႉတႄႉ မၼ်းပဵၼ်လွင်ႈ ၽြႃးပဵၼ်ၸဝ်ႈသုင်းၼိူဝ်ႉမူ ဢမ်ႇသုင်းၼိူဝ်ႉမူတႄႉ ဢၼ်ဝႃႈၼၼ်ႉၶႃႈဢေႃႈ။ ပၢႆးႁၼ်ထိုင်ၶႃႈ တၢင်းႁၼ်ထိုင်ၶႃႈတႄႉ မၼ်းဢမ်ႇၸႂ်ႈၼိူဝ်ႉမူ၊ မၼ်းတေပဵၼ်ႁဵပ်းမူၵ်း ဢၼ်ၶႃႈ ဢၼ်မိူင်းႁဝ်းႁူႉႁၼ်ႁူႉၵၼ်ဝႃႈ ႁဵပ်းမူၵ်း။ မိူင်းဝၼ်းတူၵ်းႁဝ်းတႄႉ ပဵၼ်ဢၼ်ၵႃႈၶၼ်ယႂ်ႇတႄႉတႄႉ။ သမ်ႉထႅင်ႈလွင်ႈ ၽြႃးပဵၼ်ၸဝ်ႈပဵၼ်တွင်ႉဢွၵ်ႇလိူတ်ႈ၊ သမ်ႉထႅင်ႈ ပိၵ်ႇသၢႆႉၶႂႃမိုဝ်း တပႄးလူင်ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇၶဝ် တၢႆႁူၵ်းတၢႆႁၢႆႉ ပိူဝ်ႈဢဝ်ၵႂၢမ်းၵၢပ်ႈပၢၼ်မိူဝ်ႈလဵဝ်ဝႃႈၵေႃႈ သမ်ႉထႅင်ႈ ၸဝ်ႈရႃႇႁုလႃႇ ဢၼ်ပဵၼ်လုၵ်ႈၸၢႆးၽြႃးပဵၼ်ၸဝ်ႈၼႆႉ တၢႆၵႂႃႇယဝ်ႉ။ တၢႆၵႂႃႇတီႈလႂ်တႄႉတႄႉၼႆ ၽႂ်ၵေႃႈဢမ်ႇၸွမ်းႁူႉႁၼ်။ ပိုၼ်းမၼ်းၸဝ်ႈၵေႃႈ ပဵၼ်ဢၼ်ႁႃယၢပ်ႇတႄႉတႄႉ ၸႃႉၵႂႃႇသေၼႆၶႃႈ။ သွမ်းဢၼ်ၽြႃးပဵၼ်ၸဝ်ႈသုင်းၵႂႃႇၼၼ်ႉ မၼ်းဢမ်ႇၸႂ်ႈၼိူဝ်ႉမူ မၼ်းပဵၼ်ႁဵပ်း ဢမ်ႇၼၼ်ၵေႃႈ မၼ်းပဵၼ်ႁူဝ်မၼ်းမဵဝ်းၼိုင်ႈၼႆ ၶႃႈတႄႉ ၶႃႈႁၼ်ထိုင်ၸိူင်ႉၼႆ။ ၸဝ်ႈသြႃႇလူင် ဢၼ်လူင်းလႅၼ်ႇလိၵ်ႈ ထမ်းပရိၵၢတ်ႈ ၼႂ်းမိူင်းမၢၼ်ႈၶဝ်ၵေႃႈ ၶဝ်ႁၼ်ထိုင်ၸိူင်ႉၼႆ ၼႆၶႃႈ မႃးလၢတ်ႈၼႄလွင်ႈၼႆႉၶႃႈ။ သမ်ႉထႅင်ႈ သွမ်းၽြႃးပဵၼ်ၸဝ်ႈသုင်းၵႂႃႇၼၼ်ႉ မၼ်းဢမ်ႇပေႃးၸိုၼ်ႈၸၢင်ႇလီ လႅပ်ႈပႃးငူၼ်ႉႁႃႉ ၼႆပဵၼ် ၵူၼ်းၶူၼ်ႉၶႂႃႉပၢၼ်မႂ်ႇ တၢင်းႁၼ်ထိုင် ၵူၼ်းၶူၼ်ႉၶႂႃႉပၢၼ်မႂ်ႇၶဝ် ႁၼ်ထိုင်ၼင်ႇၼႆ။ သမ်ႉထႅင်ႈ ပိၵ်ႇသၢႆႉၶႂႃမိုဝ်း တပႄးလူင်ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇ လႆႈလူႉလွၼ်ႇ လႆႈဢဝ်ပရိၼိပ်ႉပၢၼ်ႇၵႂႃႇၼႆႉ ၼႆႉၵေႃႈ မၼ်းပဵၼ်လွင်ႈထၢင်ႇထိူမ်မဵဝ်းၼိုင်ႈ။ သမ်ႉထႅင်ႈ လုၵ်ႈၸၢႆးၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈရႃႇႁုလႃႇ တိုၵ်ႉၼုမ်ႇၼုမ်ႇ တိုၵ်ႉ ဢသၢၵ်ႈပႆႇပေႃးယႂ်ႇၼႆႉ လႆႈလွၼ်ႇၵႂႃႇၼႆႉ လႆႈဢဝ်ပရိၼိပ်ႉပၢၼ်ႇၵႂႃႇၼႆႉ မၼ်းလွၼ်ႇတီႈလႂ်တႄႉတႄႉၼႆ ႁႃပိုၼ်းမၼ်းဢမ်ႇႁၼ်။ ၼႆႉပဵၼ်ပၢႆးဝူၼ်ႉ ၵူၼ်းၶူၼ်ႉၶႂႃႉပၢၼ်မႂ်ႇၶဝ် ႁၼ်ထိုင်ၼင်ႇၼႆ။ ၶႃႈဢဝ်မႃးၶႆႈၼႄၶိုၼ်း ပီႈၼွင်ႉၶဝ် ၸိူင်ႉၼႆၵူၺ်းၶႃႈ။ ဢမ်ႇၸႂ်ႈလႆႈဝႃႈ တၢင်းႁၼ်ထိုင်ၶႃႈတင်းမူတ်း။ သင်ၸိူင်ႉဝႃႈ မီးလွင်ႈဝိဝႃႇတ ဢမ်ႇမိူၼ်ၵၼ် မီးလွင်ႈထၢင်ႇထိူမ် တၢင်းႁၼ်ထိုင်ၸဝ်ႈၵဝ်ႇ မီးၸိူင်ႉႁိုဝ်ၼႆၵေႃႈ ပၼ်ၶွမ်ႇမႅၼ်ႉမႃးလႆႈယူႇၶႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇ မိူဝ်ႈၼႆႉတႄႉ မီးၵႃႈၼႆႉၵူၺ်းၶႃႈ။ သင်ၸိူင်ႉဝႃႈ မီးလွင်ႈဝိဝႃႇတ ပႅၵ်ႇပိူင်ႈၵၼ်ၼႆၵေႃႈ ပေႃးဝီႇတီႇဢူဝ်ႇတၢင်းၼႃႈၼႆႉ ႁဝ်းၸင်ႇၵွႆႈမႃးဢုပ်ႇၵၼ်ထႅင်ႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈၽေးၶဵၼ်ၵၼ် ၵူႈၵေႃႉတင်းသဵင်ႈသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။